ၼၢၼ်းမိူဝ်းဝႃႈ ဢၼ်မႃးထိုင်မိူင်းထႆးလႆႈၼေႃႈ၊ ဢၼ်မႃးထိုင်ၸွမ်းၸိူဝ်းၼႆႉတႄႉၵေႃႈ ပေႃးၼၢၼ်းၵေႃႈ ၶိုၼ်းမိူဝ်းၶိုၼ်းၵေႃႈ ဢၼ်ၼႆႉမၼ်းပဵၼ်ႁဵတ်းသင်လႄႈၼႆ တႆးႁဝ်းၶႃႈ ယွမ်းလူင်း ယွမ်းလူင်းၼႆ ၸုမ်းယိပ်းၵွင်ႈၼႆႉ ႁဵတ်းၸူၼ်ၼႃႇ ၼေႃႈ မိူင်းႁဝ်းၶႃႈၼႆႉ ပေႃးၸုမ်းယိပ်းၵွင်ႈ ႁဵတ်းၸူၼ်တႄႉ ၶိူဝ်းႁဝ်းပၢႆႈၵူႈဝၼ်းၼေႃႈၼႆႉ ပွင်ႇၸႂ်ႁေ ၼေႃႈ၊ ဝၢၼ်ႈႁဝ်းႁၢမ်းမႃးၵူႈဝၼ်းယဝ်ႉၼႆႉ ပွင်ႇၸႂ်ႁေ ၸိူဝ်ႉၶိူဝ်းဢေႇမႃးၵူႈဝၼ်းယဝ်ႉ မေႃပွင်ႇၸႂ်ႁေ မီးတၢင်းလဵဝ်ၵေႃႈ ႁဝ်းလူဝ်ႇမီးတပ်ႉသိုၵ်းဢၼ်လဵဝ်ၵေႃႈယဝ်ႉ ႁူမ်ႈႁွမ်းႁေလႄႈ ၵႅတ်ႇၶႄမိူၼ်မိူင်းပိူၼ်ႈၼႆႉ ၼႆႉ ၶႃႈၶႂ်ႈယိုၼ်ႈၵူႈတႅၼ်းၵေႃႈ ႁႂ်ႈတႆးႁဝ်းၼႆႉ ယိူင်ႈၸၢဝ်းယိဝ်းၶဝ်ၼႃႇ ၸၢဝ်းယိဝ်းၶဝ် ၸၢဝ်းဢိသရေးၶဝ်ၼႆႉၶႃႈၼႃႇ။ ဢိသရေးၼႆႉ ပိူၼ်ႈၶႃႈလၢင်ႉၶဝ်ၼႆႉ ပဵၼ် 10 လၢၼ်ႉၵေႃႉၶႃႈၼႃႇ။ တႆးၼႆႉ ပႆႇၺႃးထိုင်တၢၼ်ႇၼၼ်ႉၵွၼ်ႇၼႃႇ။ ပေႃးဝႃႈၶဝ်လႆႈၽႅၼ်ႇလိၼ်ဢဝ်ၼႆ ၶဝ်ႁၵ်ႉသႃၼႃႇမူတ်းလူးၼႃႇ ၼႃႇ။ ပေႃးဝႃႈမိူင်းၶဝ်ၺႃးပၢင်တိုၵ်းဝႃႈၼႆ ဢမ်ႇဝႃႈယိင်းဢမ်ႇဝႃႈၸၢႆး ၽွမ်ႉႁဵတ်းသိုၵ်းမူတ်းၼႆမႃး။ IDF ၼႆႉ မၼ်းမီးၸုမ်းလဵဝ်ၵူၺ်းၶဝ်ၼႃႇ တပ်ႉသိုၵ်း IDF ၶဝ်ၼႆႉၼႃႇ တႃႇတေၵႅတ်ႇၶႄၸိုင်ႈမိူင်းၶဝ်ၼၼ်ႉ ၵႂႃႇမိူင်းလႂ်ၵေႃႈယဝ်ႉ မႃးမိူင်းထႆးၵေႃႈယဝ်ႉ မႃးႁႃငိုၼ်းၼႆ သူင်ႇမိူဝ်းၸွႆႈတပ်ႉသိုၵ်းၶဝ်ၼႃႇ။ ပေႃးတိုၵ်းၵၼ်မႃးၼႆ ၵူၼ်းၼုမ်ႇၶဝ် လႄႇဝၢၼ်ႈလႄႇမိူင်းၵေႃႈယဝ်ႉ ၶိုၼ်းၶီႇၶိူင်ႈမိၼ်ၼႆ ၶိုၼ်းမိူဝ်းႁၢပ်ႇၵၢၼ်သိုၵ်းၶဝ်။